မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 7 ပီ 2025 ၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်းယၢမ်းၵၢင်ၼႂ် 10 မူင်းၶႃႈၼေႃႈ။ မိူဝ်ႈၼႆႉ တူၵ်းလိုၼ်းၵႂႃႇဢိတ်းၼိုင်ႈၶႃႈၼႃႈ။ ယွၼ်ႉသင်လႃႇၼႆ ၶၢဝ်ႇၶႃႈ ပႂ်ႉတူၺ်းတၢင်းၼႂ်းၶၢဝ်ႇ ဢၼ်လၢၵ်ႇလၢႆး မၼ်းပႆႇပေႃးမီးသင်ၶႃႈ လႆႈပႂ်ႉၶၢဝ်ႇၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ထိုင်ၵႂႃႇဢိတ်းၼိုင်ႈ တူၵ်းလိုၼ်းဢိတ်းၼိုင်ႈ။ ႁဝ်းယဝ်ႉၵေႃႈ ႁဝ်းၶႃႈမႃးတႄႇထွမ်ႇတူၺ်းၶၢဝ်ႇၶႃႈၼႃႈ။ လႆႈဝႃႈလၢၵ်ႇလၢႆးယူႇဢိတ်းၼိုင်ႈၶႃႈၼေႃႈ။ The Kachin State Media တႅမ်ႈဝႆႉဝႃႈ ႁိူဝ်းမိၼ်သိုၵ်းၶွင်ၵွင်ႇသီႇသိုၵ်းမၢၼ်ႈ ႁၢႆၼိုင်ႈလမ်းၼႆၶႃႈၼေႃႈ။ ၶဝ်ပိုၼ်ၽၢဝ်ႇဝႃႈၼႆၼႆၶႃႈၼႃႈ။ ၼႂ်းဝၼ်းထူၼ်ႈ 3 ၼႆႉ ပိုၼ်ၽၢဝ်ႇဢွၵ်ႇမႃးဝႃႈ ၽွင်းယၢမ်းတိုၵ်ႉဝိၼ်ၵႂႃႇယူႇၼၼ်ႉၶႃႈၼႃႈ။ ၽၢႆႇၼႃႈ ၽၢႆႇဢွၵ်ႇဝဵင်းၼေႇပျီႇတေႃႇ ယၢၼ်ၵႆၵၼ်တင်းဝဵင်းၼေႇပျီႇတေႃႇ တႃႇ 130 ၵီႇလူဝ်ႇမီႇတႃႇၼႆၶႃႈဝႃႈၼႃႈ။ ရေႇတႃႇမၼ်း ၺွပ်းဢမ်ႇလႆႈႁေၵေႃႈ မၼ်းႁၢႆၵႂႃႇၼႂ်းၵႄႈၼၼ်ႉၼႆၶႃႈဝႃႈ။ ၶဝ်လႆႈပိုၼ်ၽၢဝ်ႇဝႃႈ လႅပ်ႈတေပဵၼ်ၵွပ်ႈ ၾိင်ႈၾႃႉရႃႇသီႇ ႁၢဝ်ႈႁၢႆႉလႄႈသင် လႄႈ ဢမ်ႇၼၼ်ၵေႃႈ ပဵၼ်ယွၼ်ႉၵွပ်ႈ လွင်ႈယုပ်ႈယွမ်း ၽၢႆႇၸၢၵ်ႈမၼ်းလႄႈသင် ၶိူင်ႈၸၢၵ်ႈမၼ်းလႄႈသင် ၼႆၼၼ်ႉၶႃႈၼႃႈ။ ၶဝ်လႆႈၵေႃႈ ပိုၼ်ၽၢဝ်ႇမႃးဝႃႈၼင်ႇၼႆၼႆၶႃႈ။ ၵူၺ်းၵႃႈဝႃႈ ပဵၼ်ယွၼ်ႉသင်တႄႉတႄႉၼႆတႄႉၵေႃႈ ပႆႇမီးၸုမ်းလႂ် ၽၢႆႇလႂ်ဢွၵ်ႇမႃးပိုၼ်ၽၢဝ်ႇၼင်ႇၵဝ်ႇၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢၼ်လႆႈဝႃႈ လၢၵ်ႇလၢႆးႁူဝ်ၼိုင်ႈၼၼ်ႉၶႃႈၼႃႈၼေႃႈ။ ႁိူဝ်းမိၼ်ဢၼ်ႁၢႆၵႂႃႇၼႆႉ ၼင်ႇႁိုဝ်တေႁႃလႆႈၶိုၼ်း ငဝ်ႈႁၢၵ်ႈမၼ်း ယွၼ်ႉသင်လႄႈပဵၼ်ၵႂႃႇၸိူဝ်းၼႆႉၼႆ ၶွင်ႇသီႇသိုၵ်းမၢၼ်ႈယၢမ်းလဵဝ်ၼႆႉ ယွၼ်းတၢင်းၸွႆႈထႅမ်ၵႂႃႇတီႈမိူင်းရတ်ႉသျႃး ယဝ်ႉယွၼ်းတၢင်းၸွႆႈထႅမ်ၵႂႃႇတီႈမိူင်းၶႄႇ ႁႂ်ႈၸဝ်ႈၼႃႈတီႈၽၢႆႇပၢႆးၸၢင်ႈ ၽၢႆႇထႅၵ်ႉၼူဝ်ႇလူဝ်ႇၵျီႇၶဝ် ဢၼ်လူင်ႉလႅၼ်ႇၽၢႆႇပၢႆးၼႆႉ ၶဝ်ႈမႃးၸွႆႈႁႃၼႆၶႃႈဝႃႈၼႃႈ။ တေလႆႈဢဝ်ၶိူင်ႈၸိူင်ႉႁိုဝ်ၵေႃႈ ႁႃၶိုၼ်းၼႆၼၼ်ႉၼႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ သိုပ်ႇသေၼႆႉယဝ်ႉၵေႃႈ ၶိတ်ႉတိတ်ႉမီႇတီႇယႃႇ တႅမ်ႈမႃးဝႃႈ ၼႂ်းၼႆႉ ၵၢင်ၼႂ်ၸဵမ်ၸဝ်ႉၼႆၶႃႈၼေႃႈ။ ၽွင်းယၢမ်း 7 မူင်းပၢႆ 10 မိၼိတ်ႉၼႆၶႃႈၼႃႈ ၽႅၼ်ႇလိၼ်ဝႆ ဢိင်သၼ်ႇၵႂႃႇထႅင်ႈ တီႈဝဵင်းလိူဝ်ႇၼႆၶႃႈၼႃႈ။ ဢၼ်ယၼ်ႇငဝ်ႈတီႈဝဵင်းတတႃးဢူး တၢင်ႉႁႅင်းမီးၵႂႃႇ 4.8 မႅၵ်ႉၼီႇၸုတ်ႉၼႆၶႃႈၼေႃႈ။ လႆႈဝႃႈႁၢဝ်ႈႁႅင်းၼႆၶႃႈၼႃႈ။ ၵူၼ်းမိူင်းပေႃးဢွၼ်ၵၼ်တူၵ်းၸႂ်ၵူဝ်ႁႄ လႆႈလႅၼ်ႈပၢႆႈၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၶႃႈၼေႃႈ။ ၶိူဝ်းဢိင်သၼ်ႇၼႆႉၵေႃႈ ဢမ်ႇယၢမ်ႈဝၢႆးလႆႈၶႃႈၼႄႈ။ ယဝ်ႉၵေႃႈမီးထႅင်ႈၶၢဝ်ႇမႄႈၶွင်ၶႃႈ။ တီႈၵဵင်းမႆႇ ၺွပ်းလႆႈၶႄႇ 15 ၵေႃႉ မၢၼ်ႈပႃးသွင်ၵေႃႉၼႆၶႃႈၼႃႈ။ ဢၼ်ႁဵတ်းၵၢၼ်ၸႃးၽႅၼ်ႉၼႆၶႃႈၼေႃႈ။ ၸုမ်းၼႆႉပဵၼ်ၸုမ်းဢၼ်လႅၼ်ဝႆႉ ၵူၼ်းမိူင်းၶႄႇၶဝ် ၶိုၼ်းၼင်ႇၵၼ်လႅၼ်ၵၼ် လႅၼ်ဝႆႉလႆႈငိုၼ်းမွၵ်ႈတေႃႇလႃႇ 15 လၢၼ်ႉၼႆၶႃႈၼႃႈ။ ၶဝ်ၶၢတ်ႈႁိူၼ်းႁေၵေႃႈ ယူႇဝႆႉတီႈၵဵင်းမႆႇၼႆႉပွၵ်ႉၼိုင်ႈ ပိူၼ်ႈၸွမ်းၸွမ်းႁေၵေႃႈ တေႃႇပေႃးၺွပ်းလႆႈၼၼ်ႉၶႃႈၼႃႈၼေႃႈ။ ၺွပ်းလႆႈၵႂႃႇ ၵူၼ်းမိူင်းၶႄႇ 15 ၵေႃႉလႄႈ မၢၼ်ႈပႃးသွင်ၵေႃႉၼႆၶႃႈ။ ယူႇၼႂ်းၸႄႈမိူင်းႁၢင်တူင်ႈၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ ၽၢႆႇထႆးၶဝ်ၺွပ်းလႆႈၵႂႃႇၶႃႈၼႃႈ။ ၺွပ်းလႆႈၵႂႃႇ မီးၶွမ်ႇပိဝ်ႇတႃႇ 10 လုၵ်ႈ ၾူၼ်း 26 လုၵ်ႈၼႆၶႃႈၼေႃႈ။ ၵူၼ်း 17 ၵေႃႉၼႆၶႃႈၼႃႈ။ ယဝ်ႉၵေႃႈမီးမႃးထႅင်ႈၶၢဝ်ႇ တီႈႁူင်းယႃလူင် ဝဵင်းဢုမ်ႇပဝ်းၼႆၶႃႈ ဢွင်ႇပၼ်းၶႃႈၼေႃႈ။ မိူင်းတႆးပွတ်းၸၢၼ်းၼႆၶႃႈ တီႈႁူင်းယႃသိုၵ်းၼႆၶႃႈၼေႃႈ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉႁေၵေႃႈ မီးသိုၵ်းမၢၼ်ႈ သိုၵ်းႁၢၼ် ၶွင်ႇသီႇသိုၵ်းမၢၼ်ႈၼိုင်ႈၵေႃႉ လူႉတၢႆၵႂႃႇတီႈႁူင်းယႃသိုၵ်းဝဵင်းဢွင်ႇပၼ်းၼႆၶႃႈၼႃႈ။ မိူဝ်ႈဝၼ်းထီႉ 1 ၼႆႉၼႆၶႃႈၼေႃႈ ဢၼ်ပူၼ်ႉမႃးၼႆႉၶႃႈ။ ၶဝ်ႁူႉယဝ်ႉၵေႃႈ တူဝ်တၢႆမၼ်းၵေႃႈ လႆႈဢဝ်ၽဝ်ပႅတ်ႈၵမ်းလဵဝ်ၼႆၶႃႈ။ ၵူၼ်းဢၼ်လူႉတၢႆၵႂႃႇၼႆႉ ၸိုဝ်ႈႁွင်ႉဝႃႈ ၵူဝ်ႇမႄႈဢဝ် ဢႃႇသၢၵ်ႈ 35 ပီ ယူႇၼႂ်းတပ်ႉ ၶလယ 292 ၼႆၶႃႈၼေႃႈ။ ၽွင်းယၢမ်းမႃးၶိုၼ်ႈယႃတူဝ်ယူႇတီႈႁူင်းယႃသိုၵ်းၼႆႉ လႆႈလူႉတၢႆၵႂႃႇလူၺ်ႈတၢင်းပဵၼ်ၶူဝ်ႇဝိတ်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈၶႃႈၼႃႈ ၶၢဝ်ႇၶူဝ်ႇဝိတ်ႉ ၶၢဝ်ႇၶူဝ်ႇဝိတ်ႉ ဝၼ်းၼၼ်ႉတႄႉၵေႃႈ ၵူၼ်းတၢႆယွၼ်ႉၶူဝ်ႇဝိတ်ႉၼႆႉ ပဵၼ်ၵူၼ်းမိူင်းယူဝ်းယူဝ်းၶႃႈၼႃႈ။ ဢၼ်ၼၼ်ႉတီႈပဵၼ်ၵႂႃႇတီႈတိူင်းပႃႇၵိူဝ်ၶႃႈၼေႃႈ။ ၵေႃႈၼႆႉပဵၼ်တီႈဝဵင်းဢုမ်ႇပဝ်း ပွင်ႇဝႃႈပႃးမႃးၼႂ်းမိူင်းတႆးႁဝ်းၶႃႈၼႃႈ။ ဝၼ်းၼၼ်ႉၵေႃႈ လႆႈငိၼ်းၶၢဝ်ႇမႃးၵမ်းၼိုင်ႈဝႃႈ တီႈဝဵင်းတႃႈၶီႈလဵၵ်းၼႆႉ ၵူၼ်းတိတ်းၸပ်းမီးပဵၼ်လၢႆၵေႃႉၼႆ။ ၼႆႉၵေႃႈ ယွၼ်းပိုၼ်ၾၢင်ႉထႅင်ႈႁူဝ်ၼိုင်ႈ ယွၼ်ႉပိူဝ်ႈဝႃႈ ထိုင်မႃးၶၢဝ်းၾူၼ် ယုင်းၵေႃႈလိူင်ႇၼႆၶႃႈၼေႃႈ။ ၶႆႈဝတ်းယႂ်ႇ ၶႆႈဝတ်းလူင် ၼၢဝ်ၼူၵ်ႉ ၸိူဝ်းၼႆႉၵေႃႈ ႁဝ်းၶႃႈတေလႆႈပႂ်ႉတူၺ်းပႃးၼႆၶႃႈၼေႃႈ။ ၶၢဝ်ႇၶႃႈၼႂ်ၼႆႉတႄႉၵေႃႈ မၼ်းၵေႃႈမီးသင်တႄႉတႄႉဝႃႈဝႃႈၶႃႈၼႃႈ။ ၶၢဝ်ႇပၢင်တိုၵ်းတႄႉၵေႃႈ ပႆႇၶိုၼ်ႈမႃးၶႃႈ။ မၼ်းၵေႃႈတိုၵ်ႉမိူၼ်ၵဝ်ႇ ဢၼ်ပဵၼ်ၵေႃႈတိုၵ်ႉပဵၼ်ယူႇ ၵူၺ်းၶၢဝ်ႇမၼ်းပႆႇဢွၵ်ႇမႃး တွၼ်ႈၼႃႈဝၼ်းမိူဝ်ႈၼႆႉ။ ၼႂ်းမိူင်းတႆးပွတ်းႁွင်ႇၵေႃႈ တေမီးၸႄႈဝဵင်းၼွင်ၶဵဝ်ၼၼ်ႉၶႃႈၼေႃႈ ပဵၼ်ႁၢဝ်ႈႁၢဝ်ႈႁႅင်းႁႅင်း။ ပေႃးမႃးတၢင်းပွတ်းၸၢၼ်းၼႆႉၵေႃႈ တေမီးတီႈမိူင်းပၢႆး ၾၢႆၶုၼ် ပၢင်လွင်းၼႆႉၶႃႈၼေႃႈ။ ပွတ်းတွၼ်ႈၸိူဝ်းၼႆႉ တေပဵၼ်ႁၢဝ်ႈႁႅင်းၶႃႈၼႃႇ ပၢင်တိုၵ်း။ မိူင်းတႆးပွတ်းၸၢၼ်းၼႆႉ တေလႆႈၾၢင်ႉထႅင်ႈဢီႈသင်ၶႃႈလႃႇၼႆ ဢၼ်ယွပ်းလူတ်ႉယွပ်းၵႃးၸိူဝ်းၼႆႉၶႃႈၼႃႇ။ ယဵၼ်တႄႉယဵၼ်ၵႂႃႇႁေတႃႉၵေႃႈ ႁဝ်းၵေႃႈလူဝ်ႇလႆႈထွမ်ႇၶၢဝ်ႇထွမ်ႇငၢဝ်း ၵွၼ်ႇတေဢွၵ်ႇတၢင်းၼွၵ်ႈ လူဝ်ႇလႆႈၸႅတ်ႈတူၺ်းလီလီၵွၼ်ႇၶႃႈၼႃႇ။ ဢၼ်တေလႆႈၾၢင်ႉၵေႃႈမီးၸိူဝ်းၼႆႉ ယဝ်ႉၵေႃႈမီးဢၼ်လွင်ႈၵဵပ်းသိုၵ်းႁၢဝ်ႈႁႅင်းၶႃႈၼေႃႈ မိူင်းတႆးပွတ်းၸၢၼ်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶႂ်ႈဝႃႈတင်းမူတ်းဢႃႇ လိူၵ်ႈဢဝ်ၶႃႈၼႃႇ။ ဢႃႇယု 18 ထိုင် 35 မၢင်ၵေႃႉၵေႃႈ ၶႂ်ႈပူၼ်ႉၵေႃႈတေပူၼ်ႉၼၼ်ႉၼႃႇၼေႃႈ။ ဢၼ်တေလႆႈၾၢင်ႉတူၺ်းပဵၼ်လွင်ႈၸိူဝ်းၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶၼ်ၶမ်းၼႆႉ 1 ၵျၢပ်ႈ 79 သႅၼ်ၶႃႈၼႃႇ။ ၶၼ်ငိုၼ်းၶႃႈ 1 ဝၢတ်ႇထႆး လႆႈယူႇ 103 ၶၼ်ပၢႆ 5 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,500၊ ငိုၼ်းၶႄႇ 1 ယွၼ်ႇ လႆႈယူႇ 620 ၸိူဝ်းၼႆႉၶႃႈၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ်ၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။